ၼွင်ႉလၢတ်ႈၸႂ်ႈယဝ်ႉ ဢၼ်ႁႂ်ႈႁဝ်းၵိုတ်းလိုဝ်ႈတီႈၼႆႈ။ ႁဝ်းဢမ်ႇလႆႈမႃးဢႅဝ်ႇပႃႇလုမ်ႇပိၼီႇႁိုင်ယဝ်ႉ။ တီႈၼႆႈႁၢင်ႈလီတႄႉယဝ်ႉဝႃႈ မၼ်းႁၢင်ႈလီတႄႉတႄႉဢိူဝ်ႈ။ တီႈၼႆႈ ပေႃးတၢၼ်ႇ မိူင်းၽီၼိူဝ်လိၼ်ယဝ်ႉဝႃႈ။ ၸႂ်ႈယဝ်ႉၶႃႈ။ ၸဝ်ႈပီႈ ၸဝ်ႈပီႈႁဝ်း ၵႂႃႇၼင်ႈလိုဝ်ႈႁိူဝ်းတႂ်ႈတူၼ်ႈမႆႉၼၼ်ႉၵွၼ်ႇၶႃႈ။ ၶႃႈတေၵႂႃႇဢဝ်တၢင်းၵိၼ်တၢင်းယႅမ်ႉမႃးပၼ်။ ၵေႃးတမီႇ။ ၸဝ်ႈပီႈ လဝ်ႇသီႇၵႃႇ ႁွင်ႉမႄႈၵဵပ်းသေ ဢွၼ်ၵၼ်မႃးလႄႈ။ မႃးတူၺ်းႁႄႉတႄႉလႄႈ ၸဝ်ႈပီႈၼၢင်းတွင်ႉၸဵပ်းယဝ်ႉ။ ၼေႃးရထ ၼေႃးရထ ၼေႃးရထ။ ဢေႃႈၶႃႈ သြႃႇႁဝ်း။ မၼ်းၸဝ်ႈမႃးယဝ်ႉ။ ၸဝ်ႈၸွမ်ၸၵ်ႉၵျဝရႃႇလူင်ၼႆႉ မၼ်းၸဝ်ႈတေမႃးၵိူတ်ႇယဝ်ႉ။ ၸဝ်ႈပီႈ ၸဝ်ႈပီႈ ၸႂ်ယဵၼ်ယဵၼ်ၶႃႈၼႃႈ။ ယိပ်းၵိင်ႇမႆႉဝႆႉသေၵွၼ်ႇ။ မၼ်းၸဝ်ႈလၢတ်ႈဝႃႈတေမႃး။ တေႃႈလဵဝ်မၼ်းၸဝ်ႈမႃးယဝ်ႉ။ ၸူမ်းၸွမ်းယဝ်ႉၶႃႈ ၸဝ်ႈပီႈ။ ၸူမ်းၸွမ်းယဝ်ႉၶႃႈ။ ပဵၼ်ၵူၼ်းၸၢႆးၶႃႈဢေႃႈ။ ဢူဝ်း ၸဝ်ႈၽူႈယိင်ႈယႂ်ႇလူင်၊ ၶႃႈၸူမ်းသိူဝ်းတႄႉယဝ်ႉ ဢၼ်ၽူႈယိင်ႈယႂ်ႇလူင်မႃးၵိူတ်ႇၼႂ်းလေႃးၵႃႉၼႆႉ။ သြႃႇႁဝ်းတူၺ်းသင်ယူႇၶႃႈ သြႃႇႁဝ်းၶႃႈ။ မိူင်းဢိၼ်ႇတိယ။ ၵပိလဝၢတ်ႈ။ သူၼ်သိူဝ်းလုမ်ႇပိၼီႇ။ ႁၢင်ႈလီတႄႉယဝ်ႉ။ ပဵၼ်လွင်ႈၸိုၼ်ႈၸၢင်ႇ ဢၼ်လီၶဝ်ႈၸႂ်တႄႉ။ ၶႃႈဢမ်ႇယၢမ်ႈႁၼ်လုၵ်ႈဢွၼ်ႇ တီႈလႂ်လီႁၵ်ႉဝႃႈတၢၼ်ႇၼႆႉ။ တူၺ်းၶႃႈလူး တူၺ်းၶႃႈလူး မၼ်းမေႃယုမ်ႉၵျႃႉၶႃႈၼႄႈ။ ပေႃးၶုၼ်ႁေႃၶမ်းလႆႈႁၼ်မၼ်းၸဝ်ႈတႄႉ ၶုၼ်ႁေႃၶမ်းတေၸူမ်းၵျႃႉၶႃႈၼႄႈ။ ၵဝ်ၵၢမ်ႇလီတႄႉဢိူဝ်ႈ ၼေႃးရထ ဢၼ်လႆႈမႃးၵိူတ်ႇၼႂ်းၵၢပ်ႈပၢၼ်ၼႆႉ၊ ၵၢပ်ႈပၢၼ်ဢၼ်မီးၽူႈပႃႇရမီႇယႂ်ႇမႃးၵိူတ်ႇ။ ၸဝ်ႈႁဝ်းလၢတ်ႈၶႃႈလူး၊ ၶႃႈတေလႆႈႁွင်ႉၸိုဝ်ႈၸဝ်ႈႁဝ်းဝႃႈၸိူင်ႉႁိုဝ်။ ၸဝ်ႈလၢတ်ႈၶႃႈလူး ၸဝ်ႈပီႈ၊ ႁဝ်းတေတၢင်ႇပၼ်ၸိုဝ်ႈၸဝ်ႈၸၢႆးဢွၼ်ႇဝႃႈၸိူင်ႉႁိုဝ်။ သိတ်ႉထတ်ႉထ။ ပုတ်ႉထ။ လႄႈ ပိုၼ်းပုတ်ႉထၸဝ်ႈႁဝ်းၵေႃႈ လႆႈၵိူတ်ႇၶိုၼ်ႈမႃး။